တူဝ်ႁဵၼ်းၶူး ႁဝ်းလူဝ်ႇမိူဝ်းၵႃႉထႅင်ႈၵႂႃႇ ပေႃးမိူဝ်းၵႃႉမၼ်းပဵၼ်လႄႈ ပွတ်း ၵမ်းၼႆႉ တၢင်းၶၢႆဢဝ်ၶၢႆၵူႈမဵဝ်း ဝူဝ်းၵေႃႈတၢၵ်ႇ ၵႂၢႆးတၢၵ်ႇ မႃႉတၢၵ်ႇ မူတၢၵ်ႇ မၢၵ်ႇပိတ်ႉမၢၵ်ႇၶိူဝ် ၵိူဝ်ပၼ်ဢဝ်ၶဝ်ႈသၢၼ်တၢၵ်ႇ မႃတၢၵ်ႇ မႅဝ်းတၢၵ်ႇ ပိူၼ်ႈၶႂ်ႈသိုဝ်ႉသိုဝ်ႉ ပိူၼ်ႈမႃးၶၢႆသိုဝ်ႉ လူဝ်ႇဝႃႈသင် ၶၢႆမႃ ၶၢႆမႅဝ်း ၶၢႆလႅဝ်း ၶၢႆၵွင်ႈ ႁဝ်းတေၶၢႆၵူႈမဵဝ်း ၶၢႆၶူဝ်း ၶၢႆလဵင်ႉ ၶၢႆၵဵင်း ၶၢႆမေႃႈ ၶၢႆၸေႃႉ ၶၢႆဝၢၼ်ႇ ၶၢႆၵႃႈသၢၼ် ၶၢႆပႃႈၼဝ်ႈ ၵူၼ်းသဝ်းၵေႃႈၶၢႆ ၵူၼ်းသိုဝ်ႉ လူဝ်ႇဝႃႈယၢင်ႇၼေႃႈ ဝႃႈ ဢၢႆႈၶဝ် ႁဵတ်းႁိုဝ်သၢဝ်ၽေႃး 5000 လူႇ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  ဢူဝ်း ပဵၼ်ၸႂ်ပဵၼ်ၵူၼ်းဢႃႈ။ ပေႃးပိူၼ်ႈထၢမ်ၼႆ ယူႇမိူင်းသႃႇသၼႃႇၵေႃႈ သူယႂ်ႇၼႃႇ၊ ႁဝ်းယူႇမိူင်းၽွမ်ႇမဝတီႇ သူဝႃႈလႆႈၵမ်းလဵဝ်။ ဢဝ်မိူင်းၽွမ်ႇမဝတီႇၼႆႉ ႁဵတ်းလႅၼ်၊ ယူႇမိူင်းၽွမ်ႇမဝတီႇ ဝႃႈလႆႈၵမ်းလဵဝ်။ ႁဝ်းယူႇမိူင်းသႃႇသၼႃႇၵေႃႈ လႆႈသုမ်းလူႇလႃႈ၊ လူႇလႃႈလႆႈယဝ်ႉ။ မိူင်းသႃႇသၼႃႇၵေႃႈ လႆႈ ပရိတၶႃႇယဝ်ႉ ယႃႇမူၺ်ႉၵႃႈၼႆႉတႄႉ ပဵၼ်ဢမျၢတ်ႈတီႈၵၼ်ယဝ်ႉ။ ၽူႈၼမ်းမိူၼ်ၵႂၢမ်းၵေႃႈ လူဝ်ႇဝႃႈသင်ဢႃႈ၊ ၵႂၢမ်းထုင်းပိူၼ်ႈဝႃႈ ပိူၼ်ႈလႆႈၶဵမ်ႁဝ်းၵႂႃႇ၊ ပိူၼ်ႈလႆႈၶဵမ်ႁဝ်း ပိူၼ်ႈလႆႈၶဵမ်ႁဝ်းၵႂႃႇလႄႈ ႁဝ်းလူဝ်ႇလႆႈထႆပိူၼ်ႈမႃးယဝ်ႉမႃး။ လူဝ်ႇႁူႉပီႈလီဢၢႆႈ ဢၢႆႈမၼ်းၼႆႉ လႆႈလူး လႆႈလူင်းတဵမ်တိုၵ်း ၼႃႈလႆႈလူဝ်ႇဝႃႈသင် ၼမ်ႉ ၼမ်ႉယူႇပဵၼ်ၸူႉၸူႉလႄႈ ႁိူၼ်းသၢင်ႈၽေႃးၵေႃႈလႆႈ လႆႈလူင်း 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 ၵႃႈၼၢႆးသထေးၵေႃႈၵႂႃႇ မႄႈဢၼ်ပဵၼ်ဢလွင်း မႄႈဢလွင်းၵေႃႈၵႂႃႇ ၸဝ်ႈထိုင်ဢူႈၶဝ်ၼႃႇလူး ဢလွင်းၵေႃႈၵႂႃႇ ၼၢႆးသထေး ၸဝ်ႈထိုင်ၽူင်း လူဝ်ႇလူင်းၵႂႃႇ ႁိူၼ်းသၢင်ႈၽေႃး 5000 ၼႆႉ လူဝ်ႇဝႃႈမိူဝ်းသိုပ်ႇတႄႉယဝ်ႉ ဢူဝ်း ထူၼ်ႈမႃး မႃးတူၵ်းဢလၢမ်းၼႆႉ လူင်တႅမ်ႈ လႅၵ်ႈမၢၼ်ႈသႂ်ႇငၢမ်း ၶဝ် ၶဝ်မေႃလဵင်ႉလူး ၶဝ်တႄႉ ၶဝ်လႆႈသွၼ်မႃးတီႈပိၺ်ႇၺႃႇ သီႇရိယသီႇၼၼ်ႉၼႃႇ ၶဝ်လႆႈသွၼ်မႃး ၶေႃႈမၼ်းၵႂၢမ်းၶဝ်လူး တႅမ်ႈသႂ်ႇငၢမ်းငၢမ်း ၶဝ်ၵေႃႈ ပိဝ်ႇယုင်ႈယုင်ႈ ၶဝ်မႃးႁဵတ်း ႁိူၼ်းသၢင်ႈၽေႃး ၵႃႉပေႃးၶၢႆလီ ထႃႇၼႃႇပႄႇတိူင်း မိူင်းၶမ်းၽွင်းမဝတီႇ ဝႃႈၼႆလႄႈႁေး သူၸဝ်ႈၶႂ်ႈမႃးသိုဝ်ႉသိုဝ်ႉ သူၸဝ်ႈမႃးၶၢႆၶၢႆၶၢႆ ၶႂ်ႈလႆႈသင်မီးၵူႈမဵဝ်း ၶႂ်ႈလႆႈဝူဝ်းမီး ၶႂ်ႈလႆႈၵႂၢႆးမီး ၶႂ်ႈလႆႈမူမီး ၶႂ်ႈလႆႈမႃမီး ၶႂ်ႈလႆႈမႅဝ်းမီး ၶႂ်ႈလႆႈၵွင်ႈမီး ၶႂ်ႈလႆႈလႅဝ်းမီး ၶႂ်ႈၶၢႆမႃးၶၢႆလႆႈ ၶႂ်ႈသိုဝ်ႉမႃးသိုဝ်ႉလႆႈ ၼႆႉပဵၼ်ၵႃႈၸႂ်ႉၵျူဝ်းႁိူၼ်းသၢင်ႈၽေႃး ပေႃးသုမ်းပေႃးမႃးသိုဝ်ႉထႅင်ႈ ပေႃးသုမ်းပေႃးၶၢႆမႃးသိုဝ်ႉထႅင်ႈ ပေႃးသုမ်းပေႃးသိုဝ်ႉမႃးၶၢႆထႅင်ႈ မႃး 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 သူၸဝ်ႈၼႂ်းမိူင်းၵလိင်ႇၵရဵတ်ႈ ဢီႇမဵတ်ႈမီး ၽၵ်းသူမ်ႈမီး ၽၵ်းၸူဝ်ႈမီး ၽၵ်းၵၢတ်ႇၵႅင်မီး မၢၵ်ႇၽိတ်ႉမီး မၢၵ်ႇၶိူဝ်မီး ၵိူဝ်မီး ထူႇၼဝ်ႈမီး မေႃႈမီး ဝၢၼ်ႇမီး ဢမ်ႇၸၢင်ႈသင် ႁႂ်ႈၶၢႆၼႆလႄႈ မီးၵူႈမဵဝ်း ၶၢႆၵူႈမဵဝ်း တဵမ်ၶဝ်ႈ ၵူၼ်းထဝ်ႈၶၢႆ ၵူၼ်းၼုမ်ႇၶၢႆ မႃး ၶႂ်ႈမႃးသိုဝ်ႉၵေႃႈလႆႈပဵင်း လူဝ်ႇ ဢူဝ်း ၶူဝ်းၵႃႉၶဝ်ၵျႃႉလႃႈ တေၵေႃႈမီး တေၵေႃႈမီး မိူင်းၵလိင်ႇၵရဵတ်ႈ ၶိုၼ်းတုင်ႇတုင်ႇထႅင်ႈၵမ်းၵေႃႈမီး မႃးထႅဝ် မႃးထႅဝ် ၵမ်းပူၼ်ႉ 500 ဢွင်ႇပႃႇပီႇသေႃး ၵမ်းၼႆႉ လူဝ်ႇမေႃႁိူၼ်းသၢင်ႈၽေႃး 5000 လူဝ်ႇပၼ်တၵ်ႉသဵင် ႁုပ်ႈလုမ်းလုမ်းၵႂႃႇ ၵမ်းၼႆႉ ႁႂ်ႈပိူၼ်ႈသုမ်းပၼ်ၶိင်းႁဝ်း မူၼ်ႈၸႂ်ယဝ်ႉ ၶျၢမ်းၶျႃႇၵႂႃႇ ဢမ်ႇလႆႈသဵင်ႈသီႇမူႇသီႇပႄႇ ၵမ်းၼႆႉ ဢွင်ႇၼႃႇ ဢွင်ႇၼႃႇ ႁဝ်းၸဵတ်းၵၼ်ၵေႃႈ ႁႂ်ႈပေႃးၸေးႁိူၼ်းလူးၵွၼ်ႇၼႃႇ ၵမ်းၼႆႉ ၵိၼ်ၵျေႃႇၵမ်းၵေႃႈ ႁိူၼ်းသၢင်ႈၽေႃး 5000 ၵမ်းၼႆႉ ၵမ်းပူၼ်ႉ 500 ၵွႆး ႁဝ်းႁုပ်ႈလႆႈမူတ်း ၵမ်းၼႆႉ ပဵၼ်မႃးၵေႃႈ ပေႃးလီၺႃႇ ပေႃးလီၵမ်းဢွၼ်တၢင်းဢႃႈတႄႉ မၼ်းၵိၼ်ပိူၼ်ႈမူတ်းမူတ်း မဵဝ်းၼၼ်ႉတႄႉ မၼ်းဢွင်ႇသဵင်ႈသဵင်ႈဢႃႈ။ ပေႃးမႃးဝတ်ႉတီႈသမ်ႉမႃး ၵမ်းၼႆႉမႃး မဵဝ်းၼႆႉ ပိူၼ်ႈမၢၵ်ႇ မၼ်းမၢၵ်ႇၵူႈမၢၵ်ႇမူႇမႃးပၼ်ၼႆမႃး တၢင်းပိၺ်ႇၺႃႇႁဝ်း ၶၢမ်ႇၸွမ်းႁူႉၸွမ်းႁၼ် မၼ်းၵလိင်ႇၵရဵတ်ႈၼႆႉ လွင်ႈပႅတ်ႉၸၢင်ႇလႅၼ်ၸၢင်ႇ ၶဝ်ႈပႆႇႁူႉယဝ်ႉ ဝႃႈၼႆမႃး ၵႂႃႇၸဵမ်မႃးၶႃႈ ၵႂႃႇ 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 ၵႂႃႇပႆ ယိူဝ်ႉ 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 ၵႂႃႇထႅင်ႈဢေႃႈ။ ႁိူၺ်း လၢၼ် ဢေႃႈၶႃႈ ယူႇလၢၼ်ၼႆႉ ယူႇမိူဝ်းလႂ် တူၺ်းဢဝ်ၶႃႈလႄႈ ပူႇ ယူႇလႂ်ၵေႃႈ ၶႃႈဢမ်ႇတႅပ်းလူင်းၼႆႉ တႅမ်ႈဝႆႉၵႃႈၼႆႉ ႁိူၼ်းသၢင်ႈၽေႃးၵေႃႈ တႅမ်ႈဝႆႉၵူႈၽၢၼ်ၼႆႉၼႆႉ ဢလႃႇမႃး ၶႃႈၵေႃႈ တၢင်ႇဝႆႉၵႃႈၼႆႉ ႁဝ်းသူမီးၸပ်းၸႃႇလူင်ႁႂ်ႈၼေႃႈ ၼႆၼေႃႈ ၸပ်းၸႃႇလူင်ၼႆႉ မၼ်းၸႂ်ႈၶႃႈ မၼ်းပဵၼ်ဢလၢမ်ႇႁဝ်းၼႆႉ လၢမ်ႇယၢင်ႇ လၢမ်ႇႁဝ်း မၼ်းပဵၼ်ၼႃႇမႄႈၼႃႇမႃႉႁဝ်းၶႃႈ မိူင်းႁဝ်းၶႃႈ တိူင်းႁဝ်းၶႃႈ ပဵၼ်မုၵ်ႉၸုမ်းႁဝ်းၶႃႈ ၼႂ်းၸိုင်ႈတိူင်းမိူင်းၽွင်းမႃးဝႃႈတီႈၶႃႈ ၼႆႉၸဝ်ႈလုင်းၸဝ်ႈပူႇ ပိူၼ်ႈမႃးၼႆႉ ပိူၼ်ႈၽႅၼ်ၸပ်းၸႃႇလူင်ၸိူင်ႉႁိုဝ်ပွၵ်ႈ သူၼႆႉမီးၸပ်းၸႃႇလူင်ႁိုဝ် တုင်းဢႃႈတေႃႈ တုင်းဢႃႈၼႆႉ တုင်းတူၺ်းၶႃႈၼႆႉ ႁဝ်းၶႃႈတႅမ်ႈဝႆႉၼႃႇယိူင်း ဢၢႆႈႁၢမ်ႈႁူႉမဵဝ်းၼၼ်ႉ သင် တူဝ်မွၵ်ႈၵူႈၵႃႈငၢဝ်းႁူႉၶႃႈ ႁဝ်းႁူႉ မၼ်းပဵၼ်တူဝ်သင်မဵဝ်းၼႆႉ မၼ်းပဵၼ်ၶေႃႈမတ်ႉၵႂၢမ်းၶႃႈ ၶေႃႈမတ်ႉၵႂၢမ်းၵေႃႈဢမ်ႇႁူႉ တူဝ်လီၶႃႈ ဢၼ်ၼႆႉၵေႃႈဢမ်ႇႁူႉ ဢမ်ႇႁူႉဝႃႈ ၵႂႃႇပႃႈလင်မႃးၼႆႉ ဢမူႉတြႃး သူၸဝ်ႈႁႂ်ႈပႅတ်ႈၶႃႈလႃႈ။ ပေႃးထုၵ်ႇၸႂ်လႆႈၵေႃႈဢဝ် ပေႃးဢမ်ႇထုၵ်ႇၸႂ်ၵေႃႈပႅတ်ႈၼၼ်ႉၼႆၼႃႇ။ ဢေႃႈ လၢၼ်ၶဝ်မႃးၵေႃႈမႃးၶၢႆဢဝ် တူၺ်းဢဝ်ၶႃႈ မီးၵူႈမဵဝ်း ႁႃး ၵျႃႉတႄႉႁေး ၵျႃႉတႄႉႁေး။ လၢၼ်ၶဝ်မႃးၵေႃႈမႃးၶၢႆၵေႃႈ ၸူမ်းယဝ်ႉ ပူႇဝႃႈ ဢူႈသူမႃး ဢေႃႈ မႃးၶႃႈ ႁဵတ်းလႄႈမႃးၼႃႇ ဢီႈမၼ်းမႃးယဝ်ႉၼႆ မႃးၽူႈၶႂ်ႈဢဝ် ၵူၺ်းၵႃႈ ဢူႈသူၼႆႉ ဢွၼ်တၢင်းမႃးၵႃႉမႃးၶၢႆမိူင်းႁဝ်းၼႆႉ ဢေႃႈ မႃးၶႃႈ ႁႃမိူဝ်းဝႆႉၶႃႈ ဢူႈႁဝ်းႁႃမိူဝ်းဝႆႉၶႃႈလူး မိူဝ်းလၢႆလၢႆပီလႃႈ တွင်းလၢၼ်တွင်း တွင်း မိူဝ်းလၢႆလၢႆပီလႃႈ လၢၼ်ႁဝ်းတွင်း လႆႈမွၵ်ႈ 20 ပီပၢႆၶႃႈၵႂႃႇ ၼၼ်ႉၼႃႇ ၼႆႉၼႃႇ ၼႆႉၼႃႇ လၢၼ် ဢူႈသူၼႆႉ လွင်းႁႆႈၼႃႇ ထူဝ်းလႄႈဝႃႈ ဢူႈႁဝ်းလွင်းႁႆႈၼႃႇၶႃႈ မေႃယႃႈၶဝ်ႈတႅၵ်ႇၵေႃႈလွင်းႁႆႈ ႁဵတ်းသူၼ်ၵေႃႈတင်းလွင်းႁႆႈ ဢူႈႁဝ်းၼႆႉ လွင်းလႆႈတီႈၶႃႈဢႃႈ ၵမ်းလွင်းၼမ်ႉ ၵမ်းလွင်းမွၵ်ႇၶႃႈ ဢူႈႁဝ်းၼႆႉ ဢမ်ႇလႆႈၶႃႈ ၼၼ်ႉတႄႉၸႂ်ႈလႄႈ လွင်းငိုၼ်းလွင်းၶမ်း လၢၼ်ႁူႉ မိူဝ်ႈလဵဝ်ၼႆႉ မၢၵ်ႇတႃၵဝ်ၼႆႉ လႆႈပၼ်မၼ်းမိူဝ်းၶွၼ်ႇၼိုင်ႈ လႄႈ ၵွပ်ႈပိူဝ်ႈမၼ်းမႃးလႄႈ ၵူဝ်မေးမၼ်းပွင်ႇဝႃႈၼႆ လုင်းဝႃႈၼႆ လႄႈ မိူဝ်းၸွင်ႇလၢတ်ႈၸိူင်ႉႁိုဝ်မႃးႁိုဝ် ဢေႃႈ ဢၼ်လၢတ်ႈၸိူင်ႉမႃးတႄႉ လၢတ်ႈမႃးဢေႃႈၶႃႈ။ ၵူၺ်းၵႃႈ လၢတ်ႈမႃးၼႆႉၵေႃႈ သူၸဝ်ႈမီးလုမ်းႁူႉၶႃႈႁိုဝ်။ မီးဢိူဝ်ႈ။ သူၸဝ်ႈမီးၶုၼ်ႁေႃၶမ်းႁူႉၶႃႈႁိုဝ်။ မီးဢိူဝ်ႈ။ ပေႃးသူၸဝ်ႈမီးလုမ်းၵေႃႈ 7 ဝၼ်းႁႂ်ႈ လၢတ်ႈတႄႉလၢတ်ႈမႃးဢေႃႈၶႃႈ။ ဢေႃႈ ပဵၼ်ပွၵ်ႈမႃးတႄႉၶႃႈ။ ဢီႈလူၺ်း ၶိင်းဢိူၺ်း တၵ်ႉဢွင်ႇဢိူၺ်း ဢမ်ႇႁူႉၶႃႈ ၶဝ်မိူင်းၼႆႉ မၼ်းၸႂ်ႈမိူင်းဢၼ်ၵိၼ်ငၢႆႈၶႃႈၸဝ်ႈ။ မိူင်းသႃႇသၼႃႇၵူႈတႄႉ မၼ်းလူဝ်ႇဝႃႈသင်ၶႃႈ။ တိုၼ်းလႆႈၵမ်းလဵဝ်ၶႃႈၼႆတႄႉ သမ်ႉမႃးထၢမ်ႁႃလုမ်း ထၢမ်ႁႃၵူၼ်းၼႆႉၶႃႈၼႆႉ။ မိူဝ်ႈလႂ်မႃးၼႆႉ ၽေႃးမႃးဝႃႈတီႈၶဝ်ဢႃႈ ယင်းမေႃၵူဝ်ၵူဝ်ၵႃႈငႃႈၶႃႈၸဝ်ႈ တႅမ်ႈမႃးၸွမ်းၽႃၶဝ်ၸိူဝ်းၼၼ်ႉၶႃႈ။ မီးၸၵ်းၸႃႇလူင်ၼႆႉၶႃႈ ၽႅၼ်ႇပဵၼ်ၵူၼ်းတလၢၼ်ႇၶႃႈၸဝ်ႈ။ လၢတ်ႈၵေႃႈလႅပ်ႈၵႂႃႇၶႃႈၸဝ်ႈလႄႈ တၢင်းၶၢႆၵေႃႈမီးႁၢင်ႈဢေႈ မဵဝ်းမဵဝ်းဢႃႈ။ ၶၢႆၶၢႆ ၶၢႆၶဝ်ၵေႃႈသိုဝ်ႉၶဝ်ဢႃႈ ၵေႃႈၶၢႆသိုဝ်ႉဢႃႈ ၶၢႆ ၵႃႈသိုဝ်ႉတီႈၶဝ်ၵေႃႈၶၢႆၶဝ်ဝႃႈယဝ်ႉ။ မႃလူင်ၶဝ်ၶၢႆ ၶၢႆႁိုဝ်၊ မႅဝ်းလူင်ၶဝ်ၶၢႆ ၶၢႆႁိုဝ်၊ လႅဝ်းလူင်ၶဝ်ၶၢႆ ၶၢႆၵွင်ႈ ၶၢႆလႅဝ်း ၶၢႆမူတ်းဢႃႈ။ ၶိုဝ်းသၢဝ်ပေႃးမီးႁႃႈႁဵင် ၵႂႃႇသိုဝ်ႉၸူဝ်ႈၽလူင်ၵၼ်မူတ်းဢႃႈ မိူဝ်ႈလဵဝ်ၼႆႉ။ ဢႃးလူဝ်း ဝႆႉၼေႃႈ ၵႂႃႇလႄႈ ၵႂႃႇလႄႈ မႄႈမၼ်းႁဝ်းၼႆႉ ဢေႈ ၵႂႃႇ မႄႈမၼ်းယိူဝ်ႉ ယိူဝ်ႉ ယိူဝ်ႉၵႂႃႇထႅင်ႈယဝ်ႉ။ ပဵင်းသထေးၶဝ် လုၵ်ႉလႂ်မႃးၶႃႈ။ ဢေႃႈ လုၵ်ႈမိူင်းမႃးၶႃႈ။ လုၵ်ႈမိူင်းသူၸဝ်ႈမႃးၶႃႈၼေႃႈ။ မိူင်းလႂ်ၶႃႈ။ တူၺ်းၶႃႈလႄႈ ၶႃႈတႅမ်ႈဝႆႉၶႃႈ ဢမ်ႇထၢမ်ထၢမ်ၶႃႈ။ မိူင်းၸၢတ်ႈလဵဝ် ၶႃႈတႅမ်ႈဝႆႉၶႃႈၼႆႉ ၶႃႈဢမ်ႇတႅမ်ႈသူၸဝ်ႈၶႃႈလူး။ ၵွႆးၵႃႈ ပေႃႈပဵင်းႁဝ်းၶဝ်ၼႆႉ မႃးမိူင်းႁဝ်းၶႃႈၼႆႉ မႃးၵႃႉမႃးၶၢႆၼႆႉ လၢတ်ႈၵႂၢမ်းၸိုင်မႃးၶႃႈ။ ဢေႃႈ လၢတ်ႈတႄႉလၢတ်ႈ လၢတ်ႈတႄႉႁိုဝ်ၶႃႈ။ ၵွႆးၵႃႈ တၢင်းမၼ်းလၢတ်ႈမႃးလႄႈ တင်းၸိုင်ပီႈၼၢင်းႁဝ်းၶဝ် တေမႅၼ်ႈၵၼ် မႅၼ်ႈၵၼ်ႁူဝ်ယဝ်ႉ။ ၵွႆးၵႃႈ ပေႃးမႅၼ်ႈၵၼ်ၵေႃႈ မႅၼ်ႈၶႃႈ၊ ပေႃးမႅၼ်ႈၼႆၵေႃႈ မၼ်းမႃးၵိၼ်လူၺ်ႈၵဝ်ၶႃႈ ဝၢၼ်းလူၺ်ႈၵဝ်ၶႃႈ တေလႆႈဢဝ်ၸပ်းတွင်ႉပႃးတူဝ်ၵႂႃႇ။ ၶႃႈၼႆႉ ဢဝ်မၼ်းလၢႆၶႃႈ။ ၵွႆးၵႃႈ ပေႃးပႆႇလႆႈငိုၼ်းပႆႇလႆႈၶမ်း ပႆႇၸၢင်ႈၵိူတ်ႇလုၵ်ႈဢွၼ်ႇၼႆ ၸွင်ႇသင်ႇၵႂၢမ်းၸိူင်ႉဝႃႈၶႃႈႁိုဝ် ၼႆၵေႃႈ ၶႃႈၶဝ်ၵေႃႈ မႃးယွၼ်းထၢမ်တူၺ်းၶႃႈဢေႃႈ။ ၸႂ်ႈတႄႉၸႂ်ႈၶႃႈ ၸဝ်ႈပီႈၼၢင်း။ မိူင်းလႂ်မီးလုမ်းႁူႉၶႃႈႁိုဝ်။ မီးဢေႃႈ။ မိူင်းသူၸဝ်ႈမီးၶုၼ်ႁေႃၶမ်းႁိုဝ်။ မီးဢေႃႈ။ 7 ဝၼ်းၵွၼ်ႇၼႃႇ။ မၼ်းလႆႈပႆႇယဝ်ႉၶႃႈ။ ယဝ်ႉ ၵေႃႈလႆႈ ယူႇႁဵတ်းၼၼ်ယဝ်ႉ။ ပွၵ်ႈၶိုၼ်းမႃး ပဵၼ်ႁိုဝ်။ ထၢမ်ႁႃလုမ်းၶႃႈ ထၢမ်ႁႃၶုၼ်ႁေႃၶမ်းၶႃႈ ၶဝ်ၼႆႉ ဢမ်ႇႁူႉၶႃႈယဝ်ႉ။ ဢေႃႈ ယူႇဝႃႈသင်မႃးၵေႃႈ ၵမ်းဢွင်ႇပွႆး မူတ်းမူတ်း ၵမ်း 500 ႁုပ်ႈၵမ်းလဵဝ်ၵႂႃႇ။ ဢဝ်သဵင်ႁဝ်းၵႂႃႇလႄႈ ဢဝ်သဵင်ႁဝ်းၵႂႃႇလႄႈ ၶမ်းၸူဝ်ႈလႄႈ မတ်ႉထႅၵ်ႇၵႂႃႇ။ ၵမ်းၼႆႉ ဢဝ်ဢမၢတ်ႈၶဝ်သမ်ႉ ဢဝ်သဵင်ၵႂႃႇမႆႈ ဢမၢတ်ႈၶဝ်ၵႂႃႇ။ ဢေႃႈ မႃးၵႃႉၶၢႆဢေႈ ၸဝ်ႈလၢၼ်ႁဝ်းဢေႈ။ ဢေႃႈ ႁဝ်းၶႃႈမႃးၵႃႉၶူဝ်းၶၢႆငိုၼ်းၶၢႆၶမ်းၶႃႈ မီးၵူႈမဵဝ်းၶႃႈယဝ်ႉ။ ဢေႃႈ ၸႂ်ႈၶႃႈ ဢေႃႈ ၸူမ်းၶႃႈယဝ်ႉ။ မႃးလီမႃးတွၼ်ႈၶႃႈၼႆႉ သူၸဝ်ႈမိူဝ်ႈလဵဝ် ၶုၼ်ႁေႃၶမ်းမႃး ဢူဝ်း ႁွင်ႉၵေႃႈ တေမိူဝ်းၶႃႈ 7 ဝၼ်း ႁဝ်းၶႃႈၶိုၼ်ႈလုမ်းၶႃႈ။ ဢေႃႈ ၶိင်းၵေႃႈ ၶူတ်ႉၶူတ်ႉၶူတ်ႉ ဢဝ်သၢႆသႅင်မူၵ်းဝႆႉယဝ်ႉ ၵမ်းၼႆႉ ဢလွင်းၵေႃႈ တွၵ်ႇၼႃႈတႃ ၶိင်းၼႆႉ မႃးလႄႇႁဝ်း။ မႃးၼႆႉလႄႈ ၽႂ်ၵေႃႈဢမ်ႇတူၺ်းမၼ်းၸဝ်ႈၼႃႇ မႃး ၽႂ်ၵေႃႈဢမ်ႇတူၺ်းမၼ်းၼႃႇ ဢမၢတ်ႈၵေႃႈ ဢဝ်သႅင်မူၵ်းဝႆႉမႃး ပေႃးသႅင်မူၵ်းဝႆႉယဝ်ႉ ပေႃးဝႃႈၵႃႈၶႃႈမၼ်း ၶမ်ၸူဝ်ႈမႃး ပျွင်းထႅင်ႈမီးတၢင်းယဝ်ႉ ၵမ်းၼႆႉ သိင်ၵွင်ႈၶဝ်ဢွၵ်ႇထႅင်ႈၵမ်းယဝ်ႉ တိုၵ်းႁေး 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 မတ်ႉၶႅၵ်ႇ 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 သဵင်ၶုၼ်ႁေႃၶမ်းႁၢႆ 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 မတ်ႉမူတ်း ယဝ်ႉ မိူဝ်ႈၽုၵ်ႈမႃး ၵမ်းၼႆႉ ၵူၼ်းလႆႈလူင်းၵႂႃႇတင်းဢလွင်းၶွင်ယွင်ႈ သူၸဝ်ႈတေဢမ်ႇလႆႈတူင်ႉၶႃႈ သူၸဝ်ႈတေဢမ်ႇလႆႈတူင်ႉၶႃႈ ႁိုဝ်တေဢမ်ႇလႆႈတူင်ႉ သဵင်ၶုၼ်ႁေႃၶမ်းႁၢႆၶႃႈ ၶႃႈဝႃႈ ဢေႃႈ ႁၢႆၵေႃႈယဝ်ႉၶႃႈၼႆႉ ႁဝ်းၶႃႈမႃးၶၢႆၵေႃႈ ယႃႇဝႃႈၶႃႈလႄႈၼႃႇ။ လႆႈသဵင်ၶုၼ်ႁေႃၶမ်း သဵင်ၵဝ်ႈၼမ်ႉၶႃႈ။ ဢူဝ်း ႁဝ်းၶႃႈလႆႈသဵင် 10 ၼမ်ႉ 20 ၽႆးၶႃႈ။ သူသဵင်ၵဝ်ႈၼမ်ႉၵူၺ်း၊ ႁဝ်းၶႃႈလႆႈ 10 ၼမ်ႉပၢႆ 20 ၽႆးၵွၼ်ႇၶႃႈ၊ လွႆးလွႆးၵွၼ်ႇၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈ မီးဢထၢင်ႇၼိူဝ်သူၸဝ်ႈ လၵ်ႉသဵင်ႁဝ်းၶႃႈယဝ်ႉ။ မီးဢထၢင်ႇၵေႃႉၼႆႉၵေႃႉၼၼ်ႉၵေႃႈ ႁဝ်းၶႃႈတေမိူဝ်းၸူးၵၼ်ၵႆႁူဝ်ၶႃႈ။ ဢထၢင်ႇၵေႃႉလႂ်ၼႆႉၵေႃႈ ၸွင်ႇၵွႆႈမတ်ႉတီႈသၢဝ်ၵေႃႉၼၼ်ႉၶႃႈၼႆႉ။ မိူဝ်းၶႃႈလႄႈ မိူဝ်းၶႃႈ မိူဝ်းၶႃႈ။ ၶဝ်ၶိုၼ်းလႆၶိုၼ်းမႃးပဵၼ်ဝႆႉ ပဵၼ်ႁိုဝ် ႁူႉလႄႈဢႃႈ။ ဢေႃႈ တေၶိုၼ်ႈလုမ်းၶဝ်ဝႃႈ မိူဝ်ႈၽုၵ်ႈၸဝ်ႈ ၶိုၼ်ႈလုမ်းၶဝ် မိူဝ်ႈၽုၵ်ႈၼႆႉတႄႉ။ ၶိုၼ်ႈၵေႃႈၶိုၼ်ႈၵႂႃႇ သဵင်ႁဝ်းႁၢႆဢဝ်မႃး တၢမ်ႇဢွင်ႇယူႇမႃး။ ၶိုၼ်ႈယဝ်ႉ ၵမ်းၼႆႉ ၶိုၼ်ႈဢဝ်မႃး ၶဝ်ၶိုၼ်ႈလုမ်းဢဝ်မႃးမူတ်းဢဝ်မႃး။ ဢလွင်းဝၢင်းၵူၼ်းပၼ်ဝႆႉ ဢၼ်ၵႂႃႇၸွမ်းၵေႃႉၼႆႉ ၵူၼ်းပၢၵ်ႇၵူၺ်း။ တႃႇၵူၼ်းႁဝ်းၸိူဝ်းၼႆႉတႄႉ တႃႇသၢင်ႈပေႃးႁႂ်ႈႁဵင် သီႇဝႃႇသီႇမၼ်း ပဵၼ်သီႇဝႆႉ သတိဝႆႉ ဝီႇရိယဝႆႉ လပ်ႉလႅပ်ႈဝႆႉ သီႇဝႃႇသီႇမၼ်း။ ပေႃးၵဝ်ပႆႇမႃးၼႆ ပိူၼ်ႈမႃးႁူမ်ႈႁိူဝ်းသူ ၽၼ်းၵမ်းလဵဝ်ၼႃႇ။ ၵွင်ႈဢဝ်မီးၼမ်ၵေႃႈ ယိုဝ်းၵမ်းလဵဝ် ၽၼ်းၵမ်းလဵဝ် ယႃႇပေၶျေႃႉ။ ၵူၼ်းလႂ်ၵေႃႈယဝ်ႉ ပေႃးၵဝ်ပႆႇမႃးၼႆ ၵူၼ်းၵေႃႉၶဝ်မႃးသူ ယိုဝ်းပႅတ်ႈၼႃႇ။ ယႃႇပေပၼ်ၶဝ်မႃးၼႂ်းပၢင်ႁဝ်းၼႃႇ။ ၵႅတ်ႇဝႆႉၵမ်းလဵဝ်။ ၵူၼ်းလႂ်မႃးၵေႃႈယဝ်ႉ ယိုဝ်းပႅတ်ႈၵမ်းလဵဝ်။ လူဝ်ႇဝႃႈ မိူဝ်ႈႁဝ်းၵေႃႈ ပိူၼ်ႈဝႃႈႁဝ်းမႃးၽိတ်းၶဝ် ၽိတ်းတိၵ်းတိၵ်း လူဝ်ႇဝႃႈမႃးၵေႃႈ ဢဝ်ၶဝ်ဝႃႈၵႃႈ။ ပေႃးဝႃႈႁဵတ်းၼႆ ၶဝ်ပေႃႇပႄႇမႃး ၵူၼ်းယွမ်ၼႆႉ ၵူၼ်းပီႈယွမ် မီးၵူၼ်းၸိူင်ႉႁိုဝ်ၶႃႈ။ ပေႃးပေႃႇမႃးၼႆ မိူဝ်ႈၵဝ်ၶိုၼ်ႈလုမ်းပႆႇလူင်း သူယိုဝ်းပႅတ်ႈၵမ်းလဵဝ်ၼႃႇ ၵူၼ်းၼႆႉၼႃႇ။ ဢေႃႈ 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 မႂ်းႁဵတ်းမႃးပဵၼ်ပႂ်ႉပဵၼ်ထပ်း ပဵၼ်ထပ်းဝႆႉမႂ်း။ တႃႇတေၶိုၼ်းမႃးဝႃႈ ၸၢင်ႈမႃး ဢမၢတ်ႈဢၼ်ဢဝ်သႅင်ၵႂႃႇသူင်ႇၵေႃႈ ၶိုၼ်ႈလုမ်းၸွမ်းၶဝ်ၵေႃႈမႂ်း။ ဢေႃႈ ႁဵတ်းႁိုဝ်ၶႃႈ။ ဢေႃႈ ၸဝ်ႈလၢၼ် မၢၵ်ႇတႃပူႇၼႆႉ ၸွင်ႇတႅၼ်းမႃး။ ပေႃးတႅၼ်းမႃးၼႆၵေႃႈ ၶဝ်ဝႃႈ ဝႃႈႁိုဝ်မႃးလႃႇ ဢလွင်းၸၼ်ဢွၵ်ႇမႃးၼႂ်းထူင် ဢဝ်ဝႆႉပဵၼ်ငိုၼ်းပူႇလၢႆလၢႆ ၵမ်းၼႆႉ ဢွၼ်ႇလွၼ်ႉဢွၼ်ႇလွၼ်ႉႁေ ၽိုတ်ႇၵဵၼ်းၵဵၼ်းႁေ ၶွၵ်ႈမႃးထႅင်ႈႁူၺ်ႇၼၼ်ႉၶႃႈလူးပူႇ။ တၢင်းဢၼ်မီးယူႇၵႃႈၼႆႉ တၢင်းၼႆႉ တွင်ႈတၢၼ်ႇၵၼ် ႁဝ်းယူႇတူၺ်း။ မၼ်းၸၢင်ႈၶွၵ်ႈလၢၼ်ဢိူဝ်ႈ။ ၶွၵ်ႈ ၶွၵ်ႈလႆႈ။ မိူဝ်ႈသူၵူႈၵၢၼ်ၼႆႉ မီးလၢႆလႅၵ်ႈမၢတ်ႈသူ၊ ၽႂ်ၸဝ်ႈႁူႉႁၼ်သူ၊ ၽႂ်ႁူႉ ၽႂ်ယိၼ်း၊ ပေႃးၽႂ်ယိၼ်း မွၵ်ႇမႃးလူး။ ၶွၵ်ႈမႃးသိုဝ်ႈသိုဝ်ႈ၊ ၵူၼ်းယိၼ်းၸွမ်းမၼ်း ၵူၼ်းႁၼ်ၸွမ်း။ မိူဝ်ႈၶူႈၵူႈၵၼ်တႃၵၼ်ၼၼ်ႉ ၽၢၼ် ၽႂ်ၵေႃႈၶၢမ်ႇလႆႈႁၼ် ၽႂ်ၵေႃႈၶၢမ်ႇလႆႈႁၼ်၊ ၶဝ်ပၼ်ႇၵၼ်ၵွႆးၶဝ်။ ပေႃးၵွႆးၶဝ် ၶွၵ်ႈပၢၵ်ႇတႃပူႇၵွႆးလႄႈ။ ဢမ်ႇၸၢင်ႈၶွၵ်ႈၵူဝႃႈ၊ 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 ဢမ်ႇၸၢင်ႈၶွၵ်ႈၵူႈလႆႈ လႆႈ မတ်ႉဢႃႈ မတ်ႉဝႆႉၵေႃႈမႆႈ မတ်ႉဝႆႉႁွင်ႈ ၶိင်းဢမၢတ်ႈႁူ ယေႃး ၵေႃႈမႆႈဢေႃႈ။ တီႈႁိူဝ်ႈၸဝ်ႈဝႃႈ တီႈႁိူဝ်ႈၸဝ်ႈဝႃႈ ၵမ်းဢွၼ်ႇၵမ်းၵွၼ်ႇၵေႃႈ ဢမၢတ်ႈလူင်ယႂ်ႇ ပေႃးၶီႈၸႂ် ႁဝ်းၽူႈပဵၼ်ၸဝ်ႈတင်းမီးလူင်ဢႃႈ မၼ်းဢၼ်ၵႅပ်ႈဝႆႉၼႃႇ မႃးၵေႃႈ ႁိူဝ်ႈၶႃႈလႃႈ လွင်ႈသင်ႇၵႂၢမ်းၸိူင်ႉမႃးၶႃႈ ၶႃႈၼႆႉ သင်ႇမႃးၸဝ်ႈပီႈၼၢင်း သင်ႇမႃး သင်ႇမႃးၸဝ်ႈပီႈၼၢင်း သင်ႇမႃးၸဝ်ႈပီႈၼၢင်း ယေႃး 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 ပေႃးသင်ႇမႃးဝႃႈ ၵွႆးၵႃႈ ပေႃးႁၼ်မႄႈယိင်း ပုမ်ၵႃႈပီႈပွင်ၼႆႉ ပုမ်မၼ်းပေႃးတၼ်းပုမ်ႁိူဝ်း ယိူဝ်ႈယိူဝ်ႈ မိူဝ်ႈႁႃသူဝႃႈ ပဵၼ်လုၵ်ႈ ပဵၼ်မေးၵေႃႈပေႃးၼႆ သူပၼ်ငိုၼ်းပၼ်ၶမ်းမၼ်းၼႃႇ ၵွႆးၵႃႈ ပေႃးသူတေပၼ် တိုၵ်ႉဢဝ်လုၵ်ႈဢွၼ်ႇတၢၼ်ႇႁိူၼ်း ပေႃးမိူၼ်ၼႃႈၵဝ်ပၼ်ၵမ်းလဵဝ်ၼႃႇ ပေႃးမိူၼ်ၼႃႈၵဝ်ယႃႇပၼ် မႃး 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 ဢဝ်ယဵပ်ႇပုမ်ပီႈၼၢင်းႁဝ်းပႅတ်ႈ မႃး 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 ဢဝ်လုၵ်ႈၵဝ်ပၼ်ၶႃႈ ၵဝ်ပၼ်ၶႃႈ ယႃႇပေယဵပ်ႇလၢၼ်ၼႆႉၵမ်းၶႃႈ ယႃႇပေယဵပ်ႇလၢၼ်ၼႆႉၵမ်းၶႃႈ ပေႃးယဵပ်ႇလၢၼ် မတ်ႉလႄႈ ၶဝ်ၸႂ် မတ်ႉဝႆႉလႄႈ မတ်ႉဝႆႉၵမ်းၼႆႉ မတ်ႉဝႆႉဢေႃႈ။ ဢေႃႈ ၵွႆးၵႃႈ တေႃႇပဵၼ်ၸဝ်ႈ ဢေႃႈ လုၵ်ႈၸဝ်ႈလၢႆၶုၼ်မိူင်းၵႆႁဝ်းယူႇၶႃႈ။ သႅင်သူႁၢႆၼႆႉ ဢထၢင်ႇပႃးၶႃႈၼႆ။ ဝႃႈၼၼ်။ ဢထၢင်ႇပႃးၵေႃႈလီၶႃႈယဝ်ႉ။ ၶႄႇပဵၼ်ႁဝ်းလၵ်ႉတႄႉ။ ၵွႆးၵႃႈ မိူဝ်ႈလဵဝ်ၼႆႉ ႁဝ်းၶႂ်ႈယွၼ်းမတ်ႉၵူၼ်းၵေႃႉၼႆႉ။ ပေႃးၶႃႈမတ်ႉၵူၼ်းၵေႃႉၼႆႉ သူၸဝ်ႈၵူဝ်လႃႈ ၼႂ်းပႃႇႁဝ်းၼႆႉ။ ပေႃးသူၸဝ်ႈတေၵႂႃႇၵူတ်ႇ ပေႃးႁဝ်းၶႃႈမတ်ႉၵူၼ်းၵေႃႉၼႆႉၼႃႇ။ ပေႃးသူၸဝ်ႈတေဢမ်ႇၵႂႃႇၵူတ်ႇ ဢမ်ႇပၼ်မတ်ႉလႄႈ။ ယူႇလႃႈၶိင်း။ မတ်ႉလႄႈ မတ်ႉလႄႈ လုၵ်ႈၵူဝ်တေႃႇလႃႈ မႃး လုၵ်ႈၵူဝ် ၶူဝ်းသူလူး။ မႄႈ မတ်ႉၶိင်းဢမၢတ်ႈလႄႈၵေႃႈမႆႈ ၵႂႃႇၵူတ်ႇလႄႈၵေႃႈမႆႈ ၵဝ်ၶႃႈတေၵႂႃႇ ၵူၼ်းပၢၵ်ႇပိူင်ႈၵၼ်ၼႆႉၼႃႇ သူသၢမ် သူၵူၼ်းပၢၵ်ႇပိူင်ႈ ၵူၼ်းသၢမ်ၵေႃႉ ယႃႇပေပွႆႇ ပေႃးသူပွႆႇဢမ်ႇလႆႈ ၵဝ်တေၵႂႃႇၵေႃႈမႆႈ ပေႃးၵဝ်ၵႂႃႇ ပေႃးၵဝ်ၸိူဝ်းၵႂႃႇၵူတ်ႇပၢၵ်ႇၶဝ် ဝႃႈလႆႈတႄႉ ၶဝ်တေယိုဝ်းၵၼ်ၼႃႇ မၼ်းလႆႈ ၵဝ်ၵႂႃႇၵေႃႈမႆႈ ဢွၼ်ၵႂႃႇဢဝ် ႁႂ်ႈမီးလၢႆသႅင်သူ ၶွင်ၵူၼ်းၼၼ်ႉ ဢဝ်မႃးသူႇ ၶွင်မၼ်းလႆႈယဝ်ႉလူး။ ၵႃႈၶႂ်ႈႁႃတႃမွၵ်ႈမႅင်း လိူမ်ႈႁႃလႄႈ မႆႈ ပွတ်း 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 ဢီႈႁူႉၵေႃႈဢမ်ႇႁၼ် ၶိုၼ်ႈမႃးၶိုၼ်း ဢမ်ႇႁၼ်ၶႃႈ ဢမ်ႇမီးၶႃႈ။ ၵႃႈၼႆႉ မီးလၢႆသႅင်သူ သူမီးထၢင်ႇၸိူင်ႉႁိုဝ်။ ၵွႆးၵႃႈ ယွၼ်းၼႃႈၶႂၢင်ႉပွႆႇၵူၼ်းၵေႃႉၼၼ်ႉလႄႈ ဢမ်ႇပွႆႇ မၼ်းၼႆႉၵေႃႈ ၵႂႃႇသႅင်သူလႆႈ ပဵၼ်မၼ်းၵေႃႈၵႂႃႇယဝ်ႉ။ မိူဝ်ႈမၼ်းၵႂႃႇ သႅင်သူႁၢႆလူင်ၼႆႉ ၽိူဝ်ႇမၼ်းၵႂႃႇၼႂ်းပၢင်ႁဝ်း သႅင်သူႁၢႆၼႆႉ မၼ်းဢဝ်မူၵ်းဢဝ်တၢႆႁီႇမႄႈမၼ်း မတ်ႉၵႅၼ်ႇၵႅၼ်ႇ ဢဝ်လုၵ်ႈတွင်းပၢၼ်ႇၶႃႈ တွင်းပၢၼ်ႇၶႃႈ ၸဝ်ႈၵၢမ်ႇၵႃႈ ဢမ်ႇပေႉသူၸဝ်ႈၶႃႈယဝ်ႉ ၶႃႈယဝ်ႉ ဢမ်ႇပေႉမၢၼ်ႇမၢၼ်ႇ ဢေႇဝၵၢၼ်ႇၵဝ်ၶႃႈ ယင်းသုမ်းယဝ်ႉ။ ႁိုဝ်လႃႇ ၶုၼ်ႁေႃၶမ်း မၼ်းၵၼ်ၵႃႈလႄႈ ယွၵ်ႇၵႄႈလႄႈ မိူဝ်ႈလဵဝ်ၼႆႉ ပေႃးသူယွၵ်ႇၵႄႈ မၢတ်ႈသူၵေႃႈတၢႆယူႇ မႄႈမၢတ်ႈၵေႃႈတၢႆယူႇ ၽူဝ်မၢတ်ႈၵေႃႈတၢႆယူႇ ယွၵ်ႇၵႄႈလႄႈ။ ဢေႃႈ တေယွၵ်ႇမွၵ်ႈၵႃႈၶႃႈ ၸဝ်ႈၶုၼ်မိူင်းၵႆၶဝ်။ ဢမၢတ်ႈၼႆႉ ႁိူဝ်းသၢင်ႇၽေႃး 200 လမ်း၊ မႄႈမၢတ်ႈၼႆႉ ႁိူဝ်းသၢင်ႇၽေႃး 400၊ မႄႈ 100 လုၵ်ႈၼႂ်းပုမ် မႄႈ 200 လုၵ်ႈ 200 ၼႂ်းပုမ် ပဵၼ် 600။ ၶိင်းဢမၢတ်ႈၼႆႉ မၼ်းၵေႃႈသႅင်ၵႂႃႇ သႅင် 200 တူဝ်မၼ်းၼမ် 200 မႅၼ်ႈဢဝ်မိုၼ်ႇ ယူႇၼႃႇ။ ၵေႃႈလႆႈယူႇ ပေႃးၼၼ် ပေႃးယူႇယဝ်ႉ ပွႆႇဢွၵ်ႇ ယူႇယဝ်ႉ။ ဢေႃႈ ယူႇၶႃႈ ထူဝ်းလႅၵ်ႈမၢတ်ႈ ပေႃးထူဝ်းလႅၵ်ႈမၢတ်ႈဢဝ် ဢၼ်လွင်ႈၼႃႈတီႈတႃႇတေမႆႈ ပေႃးပွႆႇၵူၼ်းသၢမ်ၵေႃႉ ပွႆႇဢဝ်ၼႆ ပေႃးပွႆႇၶဝ်ၸိူဝ်းၼႆႉ ၸွမ်းၼင်ႇၼႃႈမႄႈၼႃႈမႃႉႁိူဝ်းႁဝ်းၼၼ်ႉၼႃႇ ၼႃႈမႄႈၼႃႈမႃႉႁိူဝ်းႁဝ်းၼၼ်ႉ ဢၼ်တႅမ်ႈဝႆႉ ဢၼ်တႅမ်ႈဝႆႉဝႃႈ ၽွမ်ႉမႃးဝတ်ႉတီႈၼႆႈ သူမိူဝ်းပျေႃႉဝႆႉဝႆးဝႆး ဢၼ်လင်ႁဝ်းသူ ပုတ်ႉလုၵ်ႉၶိင်းၶိင်းၶိင်း သူမိူဝ်းပေႃးသင်ႇသၼႃႇၵူဝ်ႇပီႇၵီႇၼႆႉ သူမိူဝ်းတႅမ်ႈဝႆႉဝႆး သူတႅမ်ႈဝႆႉလဵဝ် ၵမ်းၼႆႉ တေပရိၶၢတ်ႈၼႆႉ ၶႂ်ႈသဵင်ႈမႃးမႂ်း ဝၼ်းႁွင်ႇ ၵူၼ်းၼႆႉ ပွၵ်ႈၶိုၼ်းမႃး ပျွင်းႁိူဝ်းဝႃႈ ပျွင်းႁိူဝ်းဝႃႈ ပျွင်းၼႃႈၵေႃႈ လႅၵ်ႈမၢတ်ႈႁိူဝ်းဝႃႈ ပျွင်းၼႃႈပၢတ်ႈႁိူဝ်းဝႃႈ ပျွင်းဝႃႈ ပျွင်းဝႃႈ ပျွင်းလီဝႃႈ ပျွင်းလီဝႃႈ တႅမ်ႈဝႆးဝႆး ဢၼ်ဝွတ်ႇဝႆးဝႆး တႅမ်ႈဝႆးဝႆး ဝွတ်ႇဝႆးဝႆး ဝႃႈႁိူဝ်းဝႃႈ ႁိူဝ်း သင်ႇၶႃႇၼႃႇၵေႃႇပီႇၵီႇဝႃႈ ဢၼ်လင်ႁဝ်းၵေႃႈ ပူၵ်းလူင်းလႄႈ သင်ႇၶႃႇၼႃႇၵေႃႇပီႇၵီႇ ပူၵ်းၵမ်းလဵဝ် သင်ႇၶႃႇၼႃႇၵေႃႇပီႇၵီႇၼႆႉ ပူၵ်းၵမ်းလဵဝ် ပူၵ်းၵမ်းလဵဝ် ဢဝ်ပူၵ်းယဝ်ႉ သင်ႇၶႃႇၼႃႇၵေႃႇပီႇၵီႇ ပေႃးလႆႈႁွင်ႉမႆႈ ပွၵ်ႈမႃးထႅဝ် ယႃႇၸဝ်ႈဝုၼ်ႇမူႇၵေႃႈမီး ႁႃႉ ႁိုဝ် သူမၢတ်ႈ သီသထေး မိူဝ်ႈလဵဝ်ၼႆႉ ႁဝ်းပဵၼ်ၵူၼ်းမိူင်းသၢၵ်ႈသၼႃႇၵူဝ်ႇ ယိင်ႈၼႃႇ သူၸဝ်ႈပဵၼ်ၽူႈမႃးဝၢတ်ႈတီႈ ဢဝ်တီႈႁၼ်တၢင်းဝႆႉလူး ႁဝ်းတီႈႁိူဝ်းတၢင်းပွင်ႇဝႆႉလူး ၵွပ်ႈပိူဝ်ႈမိူဝ်ႈလဵဝ် ဢွၼ်တၢင်းမႆႈတၢင်းတၼ်ၼေႃႈ မိူဝ်ႈလဵဝ်ႁဝ်းတီႈႁၼ်ယဝ်ႉယူႇ သၽေႃးမၼ်း ႁဵတ်းႁိုဝ် မိူဝ်ႈၵမ်းၵေႃႈ သူသႅင်သူမူၵ်းႁႂ်ႈလႄႈ သူၼႄပိူၼ်ႈ ၺွပ်းၶုၼ်ႁေႃၶမ်းၵမ်းၼႆႉ ၺွပ်းၶုၼ်ႁေႃၶမ်းၵမ်းၼႆႉ ဢူဝ်းႁူဝ်း တီႈဝႃႈ ယူႇၵႄႈလႃႈ သမ်ႉမႃးထႅင်ႈၵမ်းၼႆႉ ပွႆႇလႆႈသီသထေး ၵႆႉပွႆႇသီသထေးဢွၵ်ႇမႃးၵမ်းၼႆႉ ၵူၼ်းႁဝ်း ဢၼ်မႃး 500 မီးလႂ်ၵွႆးၵွႆး ၸူးလႄႈ ႁႃၵိုတ်းဝႆႉ မီး 420 ယဝ်ႉ 80 ပီလႂ် သမ်ႉၶိုၼ်းမႃးၸိူင်ႉၼၼ်ၼႆ တၢႆယဝ်ႉၼႆ သူယၢမ်ႈတၢႆ ႁွမ်ႁႅမ် မၼ်းတႃၶႃၶဝ် မၼ်းတႃၶဝ် ႁဵတ်းၵူႈၸႃႉလႄႈ ႁဵတ်းၵူႈၸႃႉ ႁိူဝ်းသႃႇၽူဝ်လႄႈ သင်ႇငိုၼ်းမႃး မႃးၼႃႇ ၼိုင်ႈၵေႃႉ 80 လမ်း 80 လမ်း သူတေလႆႈသႂ်ႇ သမ်ႉဝႃႈထႅင်ႈဝႆႉ 10 လႂ် 800၊ 10 လႂ် 800 တႃႇ 80 ၵႂႃႇထႅင်ႈၵမ်းၼႆႉ မႂ်းႁူဝ်ၵႂႃႇမိူဝ်းၵႃႈလီၵႃႈလဵတ်ႈ ၽၢၼ်မူတ်းၵမ်းၼႆႉ။ ဢႃးလူဝ်း ၵႂႃႇလီၼႃႇၵမ်းၼႆႉ မိူင်းၵႃႈလီၵႃႈလဵတ်ႈ ၽၢၼ်ၸိူဝ်းၵမ်းၼႆႉ လူဝ်ႇလွင်ႈၵႃႈငူး ၵႃႈၵႆႇ ၵႃႈၵႆႇၵႃႈပဵတ်း သမ်ႉပေႃးဢမ်ႇၵိုတ်းဢမ်ႇၵျၢၼ်ႇၵမ်းၼႆႉ မီးဝၢၼ်ႇယွၵ်ႇၵေႃႈဝၢၼ်ႇမႃးသႂ်ႇ မီးမေႃႈယွၵ်ႇၵေႃႈမေႃႈမႃးသႂ်ႇ ၽၢၼ်တင်းမိူင်းထႅင်ႈၵမ်းၵမ်းၼႆႉ။ ၼႆႉ ၵမ်းၼႆႉ လႆႈၶဵမ်ပိူၼ်ႈမႃး ပိူၼ်ႈလႆႈထႆႁဝ်းၵႂႃႇၼေႃႈၼႆႉၼႃႇ ပေႃးလႆႈထႆၶၢၼ်ႉၸႂ်ဝႆႉ ဢိူဝ်ႈ ၼႆႉ ပိၺ်ႇၺႃႇ ပိၺ်ႇၺႃႇ ဝႃႈၼႆၼႃႇ ၵွပ်ႈပိူဝ်ႈ ဢလွင်းၽြႃးပဵၼ်ၸဝ်ႈ လႆႈပေႃးႁူႉသုတ်ႉတႃႉပိူၼ်ႈယႂ်ႇလူးမႆႈ။ ယဝ်ႉ ၵမ်းၼႆႉ ၵမ်းၼႆႉ ဢလွင်းၸွင်ႇမႃး ပိူၼ်ႈၼႃႇ ယဝ်ႉ ၼႆႉဝႃႈ ဢူး ၵႂၢတ်ႇပိုင်ႈမိူင်း မိူင်းၵလိင်ႇၵလိၼ်ႇ ၶိုၼ်းဢၢပ်ႈပၼ်မၼ်းၸဝ်ႈ ၵမ်းၼႆႉ ဢၢပ်ႈပၼ်ၸဝ်ႈၶႃႈယဝ်ႉ ၸဝ်ႈၼႆႉ လႅတ်းၼႃႇၶႃႈ။ ပေႃးဢၢပ်ႈပၼ်ၶဝ်ၵေႃႈ သွၼ်သုင်းမႃႉယူႇ ပေႃးသုင်းမႃႉ ပၼ်သိၼ်ႁၢမ်ႈၵၢတ်ႇ သွၼ်ပၼ်လေႃႇ ၶေႃႈမၢတ်ႈၵႂၢမ်းမၼ်းၶဝ် သွၼ်ပၼ်တၢင်းလိၵ်ႈလၢႆးပၢႆးပေႇၶဝ် သွၼ်ပၼ် ပိၺ်ႇၺႃႇထရသႃႉၶဝ်ၵေႃႈမႆႈ ပေႃးသွၼ်ယဝ်ႉ ၶိင်းသထေးၵေႃႈ လႆႈႁၼ်မေးမၼ်း ၼမ်ႉတႃပေႃးတူၵ်းၵမ်းၼႆႉ မေးမၼ်းၵေႃႈ လႆႈႁၼ်မၼ်း ၼမ်ႉတႃပေႃးတူၵ်းၵမ်းၼႆႉ မႃး 16 ပၢႆ ပေႃးပၢႆ 2 ပီယဝ်ႉၼႃႇ 16 ပၢႆ 2 ပီယဝ်ႉၵမ်းၼႆႉ ၶိင်းသထေးႁႆႈတေႃႇမေး ၵႂႃႇၵမ်းၼႆႉ ၵူၼ်းလူင်ၵူၼ်းလၢဝ်ထၢမ်ဝႃႈ ဢူၺ်း မႃးတူၵ်းထွင်ႇလႆႈပဵၼ် 16 17 18 ပီ ဢူဝ်ႈ ၼၢႆးသထေးဢိူၺ်း မိူၼ်ၵၼ်ယဝ်ႉ ၶိင်းလွႆသထေး မိူဝ်ႈၼၼ်ႉ ႁဝ်းတူၵ်းထွင်ႇၵေႃႈ ၸွမ်းလုၵ်ႈယိင်းႁဝ်း သူၶႂ်ႈႁူႉ ဢူဝ်ႈလူဝ်း ႁႆႈတေႃႇၵၼ် ပေႃႈမႄႈၵၼ် ပေႃးၼၼ်ယဝ်ႉၵၼ် မိူင်းမႃးလႆႈၵမ်ဢဝ်ၶုၼ်ႁေႃၶမ်း ဢၢပ်ႈပၼ်မႃးၶိုၼ်းယဝ်ႉ။ ၵူၺ်းၵႃႈ ၵူၼ်းၼႆႉ ၶႂ်ႈၵႂႃႇၸွမ်းၵဝ် ၵႂႃႇၵႃႈႁိုဝ်ပဵင်း ၵဝ်တေမိူင်းမႂ်ႇ ၵဝ်ပဵၼ်ၶုၼ်ႁေႃၶမ်းမိူင်းမႂ်ႇ ၼႃႇမေႇၼႃႇမ ပဵၼ်ၸရႃႇရဵတ်ႈ တိူင်းဝႃႈ ဝဵင်းတူၼ်ႈယွင်ႇဝႃႈ သူၶႂ်ႈႁူႉတီႈပွင်ႇတီႈလႅင်းမၼ်းၵေႃႈ ၵဝ်တေမိူဝ်းယဝ်ႉၼႃႇ ၵဝ်မိူဝ်းယဝ်ႉ ႁဵတ်းဢဝ်ၶူဝ်းငိုၼ်းၶူဝ်းၶမ်း ပဵၼ်ငၢမ်းငၢမ်းၼႆဢေႃႈ။ လူဝ်ႇဝႃႈသင်ဝႃႈ ၵမ်းၼႆႉ ဢၼ်ဝႃႈ ဢဝ်ငိုၼ်းဢဝ်ၶမ်းမိူဝ်းမူတ်းဢေႃႈ ၵမ်းၼႆႉ ဢဝ်မိူဝ်းသဵင်ႈယဝ်ႉ။ ယူႇမိူင်းၼႆႉ ၽၢၼ်ၵွႆး ၸႂ်ၸႂ်လႆႈယၢႆးႁင် ၽႂ်မိူဝ်းၸွမ်းမိူင်း ဢလွင်းသမ်ႉပၼ်ၶိုၼ်းငိုၼ်းၶိုၼ်းၶမ်းၼႆႉ ပေႃးလႆႈမႃးသႂ်ႇႁဵင် ဢလွင်းပၼ်ၶိုၼ်း 800 ပေႃးလႆႈမႃးသႂ်ႇမိုၼ်ႇ ဢလွင်းပၼ်ၶိုၼ်း 8000 ပေႃးလႆႈမႃးသႂ်ႇသႅၼ် ဢလွင်းပၼ်ၶိုၼ်း 80000 ႁဵတ်းလႄႈ ပေႃးမိူဝ်းၸွမ်းၸဝ်ႈၵမ်းၼႆႉ ပေႃးဢမ်ႇမိူဝ်းဢမ်ႇၺႃးသင်ၵမ်းၼႆႉ ပေႃးၵဝ်လႆႈမိူဝ်း ၵဝ်မိူဝ်းၸွမ်း မိူဝ်း မိူဝ်းၸွမ်း ၵဝ်မိူဝ်းၸွမ်း မိူဝ်း မိူဝ်းၸွမ်းၼႆႁွင်ႉ ၼႂ်းမိူင်းၵလိင်ႇၵရႄႇ လႆႈၶိုၼ်ႈၶိုင်ႈတၢင်းမီးၼႃႇၵမ်းၼႆႉ ပေႃးမိူဝ်းၽႅဝ်မိူင်းသင်ႇၶၼႃႇၵူဝ်ႇ မိူင်းသင်ႇၶၼႃႇၵူဝ်ႇ ဢလွင်းဢဝ်မိူဝ်းဝႃႈမႆႈ ၵဝ်တေမိူဝ်းတီႈဝၢၼ်ႈမႂ်ႇမိူင်းမႂ်ႇၵွႆးႁဝ်းယဝ်ႉၼႆ ႁဝ်းၶႃႈယွၼ်းၸွမ်းမိူဝ်းၶႃႈ ယွၼ်းမိူဝ်းၸွမ်းဝၢၼ်ႈမႂ်ႇမိူင်းမႂ်ႇၶႃႈ မိူဝ်းၼႆႉၵေႃႈ သမ်ႉမိူဝ်းသၢမ်ပုၼ်ႈပုၼ်ႈၵေႃႈ ဢမ်ႇၵိုတ်းလိူဝ်ၵမ်းၼႆႉ သမ်ႉမိူဝ်းၽႅဝ်ပဵၼ်ၸႂ်လႆႈတိူင်းလႆႈ ယဝ်ႉ ႁဵတ်းလိၵ်ႈသၢင်ႈဢၢႆႈ ပေႃႈၽႂ်မႄႈမၼ်း ဢူႈၽႂ်မႄႈမၼ်း ႁွင်ႉမႃးလႄႈ ႁွင်ႉမႃးလႄႈ မႃးၵႅတ်ႇပဵၼ်ဝဵင်းၵေႃႈမႆႈ မႃးႁဵတ်း 500 ဝဵင်းၵေႃႈမႆႈ ၼိုင်ႈၵေႃႉၼိုင်ႈၵေႃႉ ၽူဝ်ၵေႃႈမေး တေပဵၼ်ၶုၼ် တေပဵၼ်ၶုၼ်ပိူၼ်ႈၼိုင်ႈပႃး ၼိုင်ႈဝဵင်းၼၼ်ႉ ႁိူဝ်ႈမၼ်းသမ်ႉ ၼိုင်ႈဝဵင်းၼၼ်ႉ သမ်ႉမီးလၢႆ သမ်ႉမီးလၢႆ သမ်ႉတေမီးလၢႆပွၵ်ႉ ၼိုင်ႈပွၵ်ႉၼၼ်ႉ ႁိူဝ်ႈသမ်ႉမီးယူႇၼႃႈတွင်း လင်ႁိူၼ်းမၼ်းမီးယူႇ 5555 လင် တွၵ်ႇတေပဵၼ်ၼိုင်ႈပွၵ်ႉ ၼိုင်ႈဝဵင်းၼၼ်ႉ ႁိူဝ်ႈသမ်ႉမီး 500 ပွၵ်ႉ သမ်ႉတေမႆႈႁေ ၵႃႈတေႃႇ ၵႃႈတေႃႇတီႈယဝ်ႉၵေႃႈမႆႈႁေ မၢႆဢွၵ်ႇ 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 ၵေႃႈမႆႈ ဝတ်ႉ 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 ယဝ်ႉ ၸိူဝ်းၶဝ်ၶုၼ်ႁေႃ ၸိူဝ်းၶဝ်ပဵၼ် မႃးၸွမ်းမၼ်း 500 ၵေႃႈ ပဵၼ်ၶုၼ်ႁေႃၶမ်းမူတ်းမူတ်းယဝ်ႉ။ မၼ်းလႆႈမႃးပဵၼ်ပရိၵ်ႈ ဢေႇၵရဵတ်ႈ ဢေႇၵရဵတ်ႈ မႃးပဵၼ်ၸဝ်ႈႁေႃသႅင်ပႆလႄႈ ၵမ်းၼႆႉ ပေႃးၼၼ်ယဝ်ႉ ၵမ်းၼႆႉ ပေႃႈၽႂ်မႄႈမၼ်း ဢူႈၽႂ်လၢင်းမၼ်း လုၵ်ႈ ပီႈၽႂ်ၼွင်ႉမၼ်း ၵမ်းၼႆႉ ဢၼ်ၼႆႉ ၶဝ်သတၢင်းသဵင်ၶဝ် ၶဝ်ၵႂႃႇတႄႇဝၢၼ်ႈမႂ်ႇမိူင်းမႂ်ႇ ပဵၼ်ၶုၼ်မူတ်းယဝ်ႉဝႃႈ ဢၼ်သမ်ႉပေႃးၼမ်ႉတႃတူင်းမုၵ်ႉတႃ ပေႃးယႂ်ႇၶေႃးၶူမ်ယွၼ်ႉၶဝ်ၵႂႃႇတႄႉၵႂႃႇ ဢဝ်ဝႆႉႁႅၼ်းငိုၼ်းၼႆႉ ႁႅၼ်းဢဝ်ၶူဝ်းငိုၼ်းၶူဝ်းၶမ်းႁိူဝ်း ႁႅၼ်းႁိူဝ်းႁႅၼ်းယဵၼ်းၶဝ်ၵႂႃႇ ဢဝ်ႁိူၼ်းဢဝ်ယေးၶဝ် ၶၢႆပၼ်ပိူၼ်ႈႁေလႄႈၵႂႃႇ ၵူၺ်းၵႃႈဝႃႈ ၵႂႃႇတၢႆသူလႃႈ ၵႂႃႇမူၺ်ႉသူလႃႈ ႁိူဝ်း ၽိူဝ်ႇပိူၼ်ႈသမ်ႉၵႂႃႇမႃး ႁူဝ်ၶဝ်သမ်ႉၶႆႈ သမ်ႉမီးလူမ်းၼၢဝ် ၶဝ်ၵေႃႈ ႁိူဝ်းသမ်ႉတၢႆႁေ သမ်ႉလႆႈၵႂႃႇဝႃႈႁေ ဢမ်ႇလႆႈၵႂႃႇၺႃးမိူင်းမႂ်ႇ ဢမ်ႇလႆႈၵႂႃႇၺႃးတီႈမႂ်ႇ ၸိူဝ်းဢၼ်ၶဝ်မင်ႇၵလႃႇ ၸႂ်ႉပိူၼ်ႈတၢႆတႄႉ ၽိူဝ်ႇဝႃႈ ၶၢဝ်ႇငၢဝ်းဝၢၼ်ႈမႂ်ႇမိူင်းမႂ်ႇပေႃႇယဝ်ႉ ဝၢၼ်ႈႁိူင်းမိူင်းသႂ်ယဝ်ႉ ႁႂ်ႈယၢင်ႇ ၸဝ်ႈတေႃႇၽူႈႁုင်းၶဝ် ၵႂႃႇပဵၼ်ၸဝ်ႈဝၢၼ်ႈပွင်မိူင်း ပတိသၼ်ႇဢေႇၵရဵတ်ႈ ႁေႃသႅင်ဝႃႈ ၵျႃႉတႄႉႁေၼႆၵေႃႈ ပေႃးၶဝ်ဢၢင်ႈၵႂႃႇၵေႃႈ သမ်ႉတၢႆ ဢၢင်ႈၵႂႃႇၼႂ်းမိူင်းၽုၵ်ႈၵေႃႈ သမ်ႉတၢႆ မိူဝ်ႈၼႆႉ ၶဝ်ၵေႃႈလႆႈ ဢၼ်ၸႂ်ႉတၢႆ ယဝ်ႉ ဢၼ်ၸႂ်ႉယူႇလီၵိၼ်ဝၢၼ်တႄႉ ၵေႃႈမႆႈၼၢဝ်ၵေႃႈ သမ်ႉၶႅၼ်းဝႃႈ တွင်ႉၵႅၼ်ႇၵေႃႈ သမ်ႉသႃႇဝႃႈ ပိူဝ်ႈၶဝ်တေၵႂႃႇမႃး သမ်ႉပဵၼ်သင်ဝႃႈ ၵူၺ်းဝႃႈ ပဵၼ်မၼီႇၶုၵ်ႉၵေႃႈ လုၵ်ႉလႆႈၵႂႃႇလဵဝ်ႁေ ဝႃႈ တၢင်းယိင်းတၢင်းၸၢႆး တၢင်းပၢႆးတၢင်းဝူဝ်း ၵေႃႈမႆႈ လူဝ်ႇလူဝ်ႇလူဝ်ႇ မိူဝ်ႈၽွင်းမႃး ဝႃႈတီႈၵေႃႈ ၵႂႃႇၶိုင်ႈပၢႆၵမ်းၼႆႉ ႁဵတ်းၼႆၼႃႇ ၵမ်းၼႆႉၵေႃႈငၢႆႈ သၢမ်မိူင်းလူႉမႃးၸူးမိူင်းလဵဝ်ၵေႃႈယဝ်ႉၼႃႇ။ ၵိုၼ်းဝႃႈၵိုၼ်း ၵမ်းၼႆႉ ဢလွင်းတေႃႇၽြႃးပဵၼ်ၸဝ်ႈ တေႃႇပုတ်ႉထမျၢတ်ႈတႃႇ တေႇသၼႃႇဢွင်ႇထူၼ်ႈသဵင်ႈ တေႇသၼႃႇဢွင်ႇထူၼ်ႈသဵင်ႈ ၵႅၼ်ႇလိူဝ်ၵႄႇ ၶႃႈလွင်းၵေႃႈ ၸွင်ႇမိူဝ်းပႃးဢဝ်ၶုၼ်ၼႆႉလီၼေႃႈ ယႃႇသေလႄႈ မႃးတင်ႈၵျွင်းမျၢတ်ႈယဝ်ႉ။ ႁေ ပဵၼ်ၵျွင်းငိုၼ်းၵျွင်းၶမ်း ပုၵ်ႉၵတမ်းဢိင် ၽႅင်ၽူၺ်သႅင် မႆႉလမ်းထႄႉယွင်ႈပႅင်ဝႃႈ ၸွင်ႇဝႃႈမႃးတၢင်ႇဝႃႈ ပဵၼ်သရႃႇတိူင်းမိူင်း ၶမ်းတူၼ်ယွင်ႈ ဢဝ်တင်းၵျွင်းသွင်ဝေႇလၽုင်ၵၢင်ႉ ၼင်ႇၵႃႈႁဵတ်းယၢင်ႇၵျွင်းၸဝ်ႈယႃႇသေ ၵႃႈၸိုၼ်ႈယဵၼ်ဢေႇ ၼႃႇထႃႇၵေႃႈ ၵႆႇသိၼ်ႁႃႈ တီႈမိူဝ်ႈပၢၼ်ၵွၼ်ႇသိၼ်ဝၢႆး ႁေႃးဝႃႈပဵၼ်သရႃႇတိူင်းမိူင်းၶမ်း ပဵၼ်ဢၼ်ၵတ်းယဵၼ်ၶျၢမ်းၼႆႉ ၽေးသႅၼ်ဝႆႉၵႂၢင်ႈ မိူင်းၶမ်းၵႅၼ်ႇတၼ် မိူင်းၶမ်းလီမႃးတၢၼ်ႇပိုၼ်ၽေးသိူဝ်လွၼ်ႉယဝ်ႉ။ ၸွင်ႇဝႃႈၵူၼ်းႁဝ်းၼႆႉ ပေႃးဢဝ်ၵၼ်ပဵၼ်ၵၼ် ပေႃး ၵႂၢမ်းၽေႃး ပေႃးၽေႃးလႆႈၸႂ်ၵၼ် မႃးၼႂ်းၸိုင်ႈလီမႃးလွႆး လွႆးၵေႃႈယိူင်ႈၽၵ်းၼွႆးၶိုၼ်ႈၶႃႈယဝ်ႉ။ တိုၼ်းၵႂႃႇၽၢႆႇၼိုင်ႈ တိုၼ်းၵႂႃႇၽၢႆႇၼိုင်ႈ ပေႃးၽုၼ်ႇမၼ်းၵေႃႈလီ ပီမၼ်းၵေႃႈၵျႃႉ တီႈမၼ်းၵေႃႈ ထႃႇၼမၼ်းၵေႃႈလီ ပေႃးၼႆၸိုင် ဢမ်ႇယုပ်ႈဢမ်ႇယွမ်းၵေႃႈ မိူၼ်ၼင်ႇၽၵ်းၼွႆး မွင်းၽုၼ်ႇယွႆႈထႃႇမူႇ ယႃႇပေၸုင်ႇလႃႈ တူၵ်းၵႂႃႇမၼ်း ၸၢင်ႈၶဵဝ်ဝႆႉၸၢဝ်းငဝ်းၶိူဝ်း ၵေႃႈၸိုင်ၸၢင်ႈတိုၼ်းယၢဝ်း ၶၢဝ်းၵေႃႈၸိုင်ၸၢင်ႈၵွႆႁႄႉၼၼ်ႉ မၼ်းၸိုၼ်ႈမၼ်းသၢၼ်ယဝ်ႉ ၸွင်ႇဝႃႈ ထႃႇၼႃႇထႃႇၼီႇ ၸႃႉပီႈမႃးပဵၼ်ၸရႃႇလီႇ မိူင်းၸဝ်ႈၶျႃႉမီးၶျႃႉ လွင်ႈၸဝ်ႈၸၢႆးလီ ဢလွင်းၸဝ်ႈမၢၼ်ႇမၢၼ်ႇ ပဵၼ်တၢင်းပတိသၼိတ်ႉ ဢေႇၵရိတ်ႉ ၸဝ်ႈပႃႈၼင်ႈတၢမ်ႇ ၸွင်ႇႁေႃလွတ်ႈ ၶီႈၸွင်ႇႁၢႆဝီႈ ပဵၼ်တၢင်းၸဝ်ႈၵၢမ်ႇမၢၵ်ႈၶုင်မၢၵ်ႈမၢၼ်ႇမၢၼ်ႇ ဢေႇဝၵၢၼ်ႇ ၵႂၢင်ႈပွၼ်ႈတွင်းၶီႈ ၸွၵ်ႈၵမ်းၼႆႉ ၼိထိတမ်ႇပရိ ပုင်ႇၼမ်သုတ်းၶၢၼ်း ၼိထိတမ်ႇပရိ ၼုင်ႈပူၵ်းတၢၼ်း တွႆႇၶမ်းလႅင် သႅင်လၢဝ်ၽေႃးလႃး ႁေႃးမႃးၵျႃႉယုတ်ႈၶိုတ်းၶီႈ တွႆႇသႅင်ၶမ်းလႅင်ဢလွင်း ယၢမ်းၽွင်းဢွၵ်ႇတၢင်းၶီႈလႄႈ ၵမ်းၼႆႉ သုၶၶျၢမ်းၶျႃႇ ပဵၼ်ၸရႃႇလႄႈ တိူင်းမိူင်းၸဝ်ႈမၼ်းငၢႆႈငၢႆႈ ၸွင်ႇဝႃႈ မိူင်းၽွမ်ႉပႆႇၸႂ်ၵၼ်လႆႈ ၵူၼ်းၵဝ်ႇပွမ်ႉႁၼ်ပၢႆႈ ၸွင်ႇဝႃႈ ၵူၼ်းမႂ်ႇလႆႈသူႇတီႈမိူင်းၸဝ်ႈမၼ်းငၢႆႈငၢႆႈၼႆဢေႃႈ။ ၸွင်ႇဝႃႈ တွင်ႇၼႃးသၢင်ႈလႄႈ ၶုၼ်ဢေႃႈၼၢင်းဢိူၺ်း ၵဵပ်းပႃးသၢင်ႈလီလီလႄႈ မႄႈသီသွင်ႁူတွင်းၽင်တႃႉ ၵူၼ်းႁဝ်းၼႆႉ ပေႃးၽႂ်လႆႈၸႂ်ၵၼ် တူၺ်းႁၼ်ပၢၼ်ဢွၼ်လွင်း ၶမ်းဝၼ်းသိုၼ်းမၼ်းၶိုၼ်ႈၼမ်ၼႃႇယဝ်ႉ။ မိူဝ်ႈတႄႇၸႃႉငၢႆႈယႃႇလႄႈ မိူဝ်ႈတႄႇၸႃႉတထွင်ႇ တင်းယိင်းတင်းၸၢႆး ဝၼ်းငၢႆႈၵေႃႈ ပေႃးတၼ်းၸႅင်ႈသေ ဢလွင်းမျၢတ်ႈၵႂၢင်ႈ ဢလွင်းမျၢတ်ႈၵႂၢင်ႈ လွင်းၸဝ်ႈၸိူဝ်ႉၶိူဝ်းမျၢတ်ႈ မီးၽီလွင်ႈတၢင်းလီ မီးလွင်ႈပိၼ်ႇၸႃႇလႄႈ ယီႈပဝ်ႇသိၼ်ၸႅင်ႈငႃး ပႃးတြႃးႁေႃး မႄးၸေႃးထေးမုၼ်ၸိူဝ်း မုၼ်သိူဝ်းၸႂ် ၶမ်းဝၼ်းၼႂ် သုၶမင်ႇၵလႃႇ ၸွင်ႇဝႃႈ ၵမ်းၼႆႉ ၼိထိတမ်ႇပရိ ပုင်ႇၼမ်လုၵ်ႈလီၵၸဝ်ႈ ဝႆႉသေၼိုင်ႈလူးၵွၼ်ႇ သွၼ်ဢၽႃႇ ၵွႆးၵႃႈ ၵူၼ်း 500 ၵၼ် မႃးပဵၼ်ႁၢၼ်းတႃႇ 500 ဝႃႈ ၵွႆးၵႃႈ မႄႈယိင်း 500 ၵၼ်ၵေႃႈ မႃးပဵၼ်ၼၢင်းၸိူဝ်းမႄႈၼၢၵ်ႈၵေႃႈ တႃႇမႄႈ 500 ၼႆၵႃႈ ၵႂႃႇၸွမ်းမႃး ၸဝ်ႈၶဝ်ႈသူႇၼိပ်ႉပၢၼ်ႇ ၽႃႇတီႈတဵင်ႈၶေႇမႃႇ လႆႈၸွမ်းၵႂႃႇ မိူဝ်ႈၼိပ်ႉပၢၼ်ႇ ၸီႇယဵၼ်ငိမ်း သိမ်းတလၢင် လုၵ်ႈၶၼ်ငဝ်း သိမ်းတလၢင် သိမ်းတလၢင် ယူႇၶၼ်ငဝ်း ဢၼ်ပရိပၢၼ်ႇ ၵိုတ်းပိုၼ်းႁဝ်း ၸွင်ႇဝႃႈ သိၵျႃးလႆႈမႃးပဵၼ်ၸဝ်ႈၼုၵ်ႉထႃႇ ယႃႇသေၸဝ်ႈၼၼ်ႉ မႃးပဵၼ်ၸဝ်ႈသႃႇရိပုတ်ႉတရႃႇ ဢၼႃႇမေးၸဝ်ႈပဵၼ်ၸဝ်ႈမႃႇရိ မႃးပဵၼ်ယသေႃး ၼင်ႇပေႃးၸဝ်ႈၶိင်းၵူႈၼၼ်ႉ မႃးပဵၼ်သုၵ်ႉထေႃး မႄႈၸဝ်ႈၼၢႆးၸိူၵ်ႈၼၼ်ႉ မႃးပဵၼ်သီႇရိမႃႇယႃႇ ၵွႆးၵႃႈ ဢူႈမႄႈၼၢင်း မႃးပဵၼ် ၸႃႇတၵပတိၼႃႇတိၵေႃး မႃႇ ၸႃႇတၵပတိၼႃႇတိၵေႃး သရမႃႇမင်ႇၵေႇ ၼႄၵႂႃႇၵျွင်းဢယႃႇ တႅင်ႇလၢတ်ႈၵေႃႈလႆႈ ထႃႇမီးၸဵမ်မဵဝ်းၼႃႇႁႆႈ သၢႆၼမ်ၵၢၼ်ၸဝ်ႈသွၼ် ဢွၼ်လီဢွၼ် ဢွၼ်လီဢွၼ် လႆႈၵႃႈပူႇတၢင်းၶီႇ ၸွင်ႇဝႃႈ ၵမ်းၼႆႉ ဝၢင်းယိုတ်ႈယၢဝ်း ၵိုတ်းတႃႇသေပီၸီႇယဝ်ႉ သပဵၼ်ၵွင်မူးၵူႈတီႈ ၶမ်းသုတ်းၽႅင်ၼေႃႈ သီထႅင်ႇ သီသႅင်ပုၵ်းတမ်းယဝ်ႉ ဝႃႈၵႃႈတၵဝ်ႇ ၶဝ်ၵုၼ်ထမ်းၼင်ႇ သိၼ်ၼေႃႈ ၽႂ်ၵေႃႈ ထတ်းသိၼ်တၢင်းၵွင် ထတ်းတႃႇသိၼ်ၵျၢင်ႉၵွင် မႃးၽႅဝ်ၼႂ်းၵျွင်းလင်လွင်ႈ တီႈႁွင်ႈတၼ်းယိင်း မိူင်းပဵင်းၵိင်ႇတုင် ၶုၼ်ၽုင်မႄႈပွင်ၼမ်ႉၼုမ်ႇ မႃးလွင်ႈမႃးတၢၼ်း ဢၶႃႇၼၢင်းၶဝ်တင်းလၢႆ ပဵၼ်သၢႆလႅင်းဝူၼ်ႉ မိူင်းယူၼ်းမိူင်းၶိုၼ်ႈ ၽိုၼ်ၼႃႈလိၼ် ၽႂ်ၵေႃႈဢွၼ်ၵၼ်ၵိၼ်ၵိၼ်တၢၼ်းတၢၼ်း ဢၶႃႇၶိင်ႇၽွင်ၼႆလႄႈ သုၶၶျၢမ်းၶျႃႇ သုၶမင်ႇၵလႃႇ လႄႈၵႂႃႇၵူႈၶုၼ်ၵူႈၼၢင်း မိူဝ်ႈတၢင်းၼႆႉ ၽႂ်ၵေႃႈသွင်ႇပွင်မိူဝ်း ယိုဝ်းၶိုဝ်းတၢင်ႇႁူဝ် ၵူႈၼုမ်ႇၵူႈထဝ်ႈ ဢၼ်ဢလွင်းတႄႉ မႃးပဵၼ်ၽြႃးပဵၼ်ၸဝ်ႈ ၽႂ်ၵေႃႈ သုၶၶျၢမ်းၶျႃႇမင်ႇၵလႃႇ ပၼ်ၵူႈၼုမ်ႇၵူႈထဝ်ႈ ႁႂ်ႈလႆႈယူႇယုၼႃႇ ႁႂ်ႈလႆႈယူႇလူၺ်ႈဢႃႇယုၼႃႇ သုၶၶျၢမ်းၶျႃႇ မိူၼ်ၼင်ႇတြႃးႁေႃးလႃႈ ႁေႃးလၢတ်ႈတႄႉယဝ်ႉ လူၺ်ႈတႃႇ မုၼ်ႁေႃး။